မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မွၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 10 လိူၼ်မၢတ်ႉၶျ် ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းငၢဝ်းလၢႆးၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢွၼ်ႇၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ လူတ်ႉၽိူင်ႈၽႃႇၵူၼ်းပၢႆႈၽေးသိုၵ်း တီႈဝဵင်းၵျွၵ်ႉမႄး လူဝ်ႇတၢင်းၸွႆႈထႅမ်ၵႃႈယူတ်းယႃ။ ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ တီႈဝဵင်းၵျွၵ်ႉမႄး ၺႃးလူတ်ႉၶိူင်ႈၽႃႇ မၢတ်ႇၸဵပ်းႁၢဝ်ႈႁႅင်း လူဝ်ႇၵႃႈတၢင်းၸွႆႈထႅမ်ၵႃႈယူတ်းယႃ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ပီ 2023 ယၢမ်းၵၢင်ၶမ်ႈ 3 မူင်းၼၼ်ႉ ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ တီႈဝဵင်းၵျွၵ်ႉမႄး ၺႃးလူတ်ႉၶိူင်ႈၽႃႇ မၢတ်ႇၸဵပ်းႁၢဝ်ႈႁႅင်း လူဝ်ႇတၢင်းၸွႆႈထႅမ်ၵႃႈယူတ်းယႃ ဝႃႈၼႆ။ ၵူၼ်းပိုၼ်ႉတီႈလၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈဢေႃႈ မိူဝ်ႈၶဝ်တေၵႂႃႇဝၢၼ်ႈၶႃႇ ၶဝ်သမ်ႉပႆတၢင်းၵႂႃႇၼႆဢေႃႈ သမ်ႉမီးလူတ်ႉၶိူင်ႈလမ်းၼိုင်ႈမႃးၽႃႇၺႃးသေ လုင်းၼႆႉ ပေႃးဢမ်ႇႁူႉတူဝ် လုပ်ႇၶေႃးမၼ်းပေႃးႁၵ်းၼႆဢေႃႈၼၼ်ႉ တေလႆႈသႂ်ႇလဵၵ်းသတီးၼႆ ၵူၺ်းၼႃႇသမ်ႉ ၶဝ်သမ်ႉဢမ်ႇပွင်ပဵၼ်လႆႈၼႆလႄႈ ၶႂ်ႈယွၼ်းတၢင်းၸွႆႈထႅမ်ပီႈၼွင်ႉႁဝ်းၶဝ်ၼႆဢေႃႈ။ ပေႃးဝၼ်းထီႉ 11 ၼႆႉ တေလႆႈၽႃႇတတ်းၼႆဢေႃႈၼၼ်ႉ ဝႃႈၼႆ။ ၵေႃႉဢၼ်ၺႃးၵႃးၽႃႇၼႆႉ ၸိုဝ်ႈႁွင်ႉလုင်းဢွင်ႇသႃႇ ဢႃႇယု 55 ပီ၊ ၸိုဝ်ႈမေးၼၢင်းႁွင်ႉဝႃႈ ပႃႈၼၢင်းၶမ်းၽိတ်ႈ မီးလုၵ်ႈၼိုင်ႈၵေႃႉ ယူႇဝၢၼ်ႈပၢင်ႁုမ် ဢိူင်ႇပုင်းလူင် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ၼႃႈႁိူၼ်းၶဝ်ပၢႆႈၽေးသိုၵ်းသေ မိူဝ်ႈပီ 2021 ၼၼ်ႉသေ မိူဝ်ႈလဵဝ်မီးယူႇဝႆႉဝၢၼ်ႈမႂ်ႇ ၼႂ်းဝဵင်းၵျွၵ်ႉမႄး။ သင်ဝႃႈၵေႃႉလႂ်ၶႂ်ႈၸွႆႈထႅမ်ငိုၼ်းတွင်းတႃႇလုင်းဢွင်ႇသႃႇၼႆၸိုင် ၵပ်းသိုပ်ႇတွင်ႈထၢမ်ႁူဝ်ယွႆႈလႆႈတီႈ ပႃႈၶမ်းမၼ်း မေးၼၢင်းလုင်းဢွင်ႇသႃႇ မၢႆၾူၼ်း 09261424920 ၼႆႉ လႆႈယူႇၼႆၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ လုၵ်ႈႁဵၼ်းၸၼ်ႉ 10 ၶဝ်ႈတွပ်ႇလိၵ်ႈပီၼႆႉ လူတ်းယွမ်းလိူဝ်ပီပူၼ်ႉမႃးလိူဝ်ႁႅင်း။ မိူဝ်ႈဝၼ်းထီႉ 8 လိူၼ်မၢတ်ႉၶျ် ပီ 2023 ဝၼ်းပုတ်ႉၼႆႉ သိုၵ်းမၢၼ်ႈယိုတ်းမိူင်း တႄႇၼမ်းၸတ်းပၢင်တွပ်ႇလိၵ်ႈၸၼ်ႉ 10 ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ။ လုၵ်ႈႁဵၼ်းဢၼ်ၶဝ်ႈတွပ်ႇလိၵ်ႈတင်းမူတ်းမီး 170,000 ပၢႆၵူၺ်းလႄႈ လႆႈဝႃႈမီးဢေႇႁႅင်းလိူဝ်တၢင်ႇပီပူၼ်ႉမႃး။ မိူဝ်ႈသိုၵ်းမၢၼ်ႈပႆႇယိုတ်းမိူင်းၼၼ်ႉ 1 ပီလႂ် လုၵ်ႈႁဵၼ်းၶဝ်ႈတွပ်ႇလိၵ်ႈၸၼ်ႉ 10 မီးမွၵ်ႈ 900,000။ ပၢၼ်လိုင်ႈလူင်ပွင်ၸိုင်ႈၼူၵ်ႉယုင်း NLD ၵုမ်းပီလိုၼ်းသုတ်း မိူဝ်ႈပီတွပ်ႇလိၵ်ႈ ပီ 2019 2020 ၼႆႉ လုၵ်ႈႁဵၼ်းၶဝ်ႈတွပ်ႇလိၵ်ႈၸၼ်ႉ 10 မီးထိုင် 970,000 ပၢႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်းမႃးၼႆႉ လုၵ်ႈႁဵၼ်းၵမ်ႈၼမ် သၢၼ်ၶတ်းသိုၵ်းမၢၼ်ႈသေ ဢမ်ႇၶဝ်ႈတွပ်ႇလိၵ်ႈ။ ထႅင်ႈၾၢႆႇၼိုင်ႈသမ်ႉ ယွၼ်ႉပၼ်ႁႃသိုၵ်းသိူဝ်သေ ၼႂ်းမိူင်းဢမ်ႇမီးလွင်ႈၼိမ်သဝ်း ၵူၼ်းမိူင်း 1 လၢၼ်ႉပၢႆ ပၢႆႈယၢၼ်ႁိူၼ်းယေးတီႈယူႇဝႆႉ။ လုၵ်ႈဢွၼ်ႇသႅၼ်းပၢၼ်ယူႇႁူင်းႁဵၼ်း လႆႈလူႉတၢႆယွၼ်ႉသိုၵ်းမၢၼ်ႈယိုဝ်းၽွင်းပၢင်ၼႄၵၢင်ၸႂ်။ ၵမ်ႈၼမ်ၶဝ်ႈထိူၼ်ႇယိပ်းၵွင်ႈတေႃႇသူႈသိုၵ်းမၢၼ်ႈ။ ဢၼ်လူႉတၢႆၼႂ်းပၢင်တိုၵ်းၵေႃႈမီးၼမ်။ ထႅင်ႈၶိုင်ႈပၢႆသမ်ႉ ပၢႆႈၵႂႃႇႁဵတ်းၵၢၼ်မိူင်းၶႄႇမိူင်းထႆး။ ၸင်ႇဝႃႈ လုၵ်ႈႁဵၼ်းဢၼ်ၶဝ်ႈပၢင်တွပ်ႇလိၵ်ႈပီၼႆႉ လႆႈဝႃႈယွမ်းၵႂႃႇမွၵ်ႈ 80% ၼႆ မေႃသွၼ်ႁူင်းႁဵၼ်းလူင်ပွင်ၸိုင်ႈ ဢၼ်ႁဵတ်း CDM လၢတ်ႈၼင်ႇၼႆ။ လုၵ်ႈႁဵၼ်းလုၵ်ႈဢွၼ်ႇ ဢၼ်ႁၢမ်းသုၼ်ႇသွၼ်လိၵ်ႈသွၼ်လၢႆးၼႆႉ မီးႁူဝ်ၼပ်ႉႁူဝ်လၢၼ်ႉဝႆႉၼႆ ၸုမ်းငိုၼ်းၵွင်ၵၢင်လုၵ်ႈဢွၼ်ႇၵူႈမိူင်းမိူင်း တူဝ်ႈၸၢတ်ႈၸိုင်ႈလုမ်ႈၾႃႉ UNICEF လၢတ်ႈတီႈႁွင်ႈၵၢၼ်ၶၢဝ်ႇ RFA ဝႆႉၼင်ႇၼႆ။ ပၢင်တွပ်ႇလိၵ်ႈၸၼ်ႉ 10 ၵမ်းသွင် မိူင်းႁူမ်ႈတုမ်ပတ်းပိုၼ်ႉၼႆႉ တေၸတ်းႁဵတ်းၵႂႃႇတေႃႇထိုင်ဝၼ်းထီႉ 18 လိူၼ်ၼႆႉ ဝႃႈၼႆ။ ပၢႆးပိင်ႇၺႃႇတႂ်ႈသိုၵ်းမၢၼ်ႈယိုတ်းမိူင်းၵုမ်းၵမ်ၼႆႉ တွပ်ႇလိၵ်ႈၸၼ်ႉ 10 မႃးသွင်ၵမ်းယဝ်ႉ။ ပီပူၼ်ႉမႃးၵေႃႈ ဢိင်ၼိူဝ်တၢင်းပဵၼ်ၶူဝ်ႇဝိတ်ႉလႄႈ ငဝ်းလၢႆးၵၢၼ်မိူင်းသေ ဢမ်ႇမီးၵူၼ်းတွပ်ႇလိၵ်ႈၸၼ်ႉ 10 ၼမ် ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵႃးတၢင်ႇလူတ်ႉၶိူင်ႈၽႃႇၵၼ်တီႈတႃႈၶီႈလဵၵ်း မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ။ ၵႃးတၢင်ႇလူတ်ႉၶိူင်ႈၽႃႇၵၼ်တီႈၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ။ မိူဝ်ႈဝၼ်းထီႉ 8 လိူၼ်မၢတ်ႉၶျ် ပီ 2023 ၵၢင်ဝၼ်း 1 မူင်းၼၼ်ႉ ၵႃးတၢင်ႇလူတ်ႉၶိူင်ႈၽႃႇၵၼ် ႁိမ်းဝၢၼ်ႈလိၼ်လမ် ဢိူင်ႇမိူင်းၽူင်းၶႃႉ ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ။ ၸုမ်းဢူးလႃႉမူဝ်း ၸွႆႈတူင်ႇဝူင်းၵူၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈဢေႃႈ ပဵၼ်တီႈတၢင်းၶဝ်ႈဝၢၼ်ႈလိၼ်လမ်ၼၼ်ႉဢေႃႈ။ ပေႃးလုၵ်ႉၼႂ်းဝဵင်းၵႂႃႇမွၵ်ႈ 20 မိၼိတ်ႉၼႆႉဢေႃႈ။ ထိုင်ယဝ်ႉ တီႈၶဝ်ပဵၼ်ၼၼ်ႉ ၶဝ်ႁေႃႈၸိူင်ႉႁိုဝ်တႄႉ ဢမ်ႇႁူႉ ၵူၺ်းၼႃႇ ၶဝ်ၽႃႇသႂ်ႇၵၼ်သိုဝ်ႈသိုဝ်ႈၼၼ်ႉယဝ်ႉ။ ၵူၼ်းႁေႃႈၵႃးတႄႉ ဢမ်ႇပဵၼ်သင်၊ ၵူၼ်းႁေႃႈလူတ်ႉၶိူင်ႈတႄႉ လိူဝ်ႁႅင်းဢေႃႈ။ ၸဵပ်းၸွမ်းႁူဝ်မၼ်းၸိူဝ်းၼႆႉ ယဝ်ႉၵေႃႈ ၶႃၵေႃႈႁၵ်းဢေႃႈ။ လူတ်ႉၶိူင်ႈတႄႉ တေမိူဝ်းၶိုၼ်းမိူင်းၽူင်း၊ ၵႃးသမ်ႉ တေလႅပ်ႈၵႂႃႇတႃႈၶီႈလဵၵ်း ႁဵတ်းၼႆဢေႃႈ။ ၸဝ်ႈၵႃးဢမ်ႇပၢႆႈၼင်ႇၵဝ်ႇ၊ တူၺ်းမၼ်းလႅပ်ႈတေဢဝ်ပုၼ်ႈၽွၼ်းပၼ်ယူႇ ဝႃႈၼႆ။ ၵေႃႉဢၼ်မၢတ်ႇၸဵပ်းႁၢဝ်ႈႁႅင်းၼႆႉ ၸိုဝ်ႈၸၢႆးၶမ်းမူၼ်း ဢႃႇယု 32 ပီ ယူႇၼႂ်းဢိူင်ႇမိူင်းၽူင်း ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း။ မိူဝ်ႈလဵဝ် ၽၢႆႇၸုမ်းၸွႆႈတူင်ႇဝူင်းၵူၼ်း သူင်ႇယူတ်းယႃတူဝ်ဝႆႉ တီႈႁူင်းယႃလူင်တႃႈၶီႈလဵၵ်း။ ၽေးၵိုင်ႉၵၢင်ႉ လူတ်ႉၵႃးၽႃႇၵၼ် တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ မီးယူႇၵူႈလိူၼ် လိူၼ်လႂ်ဢမ်ႇယွမ်း 20 ပွၵ်ႈ။ ဝဵင်းတႃႈၶီႈလဵၵ်းၼႆႉ ပဵၼ်တီႈၵူၼ်းတၢင်ႇတီႈ သီႇလႅၼ်မႃးယူႇၼမ်ၶိုၼ်းၶွၼ်ႈ။ လူတ်ႉၵႃးၵႂႃႇမႃးၵေႃႈၼမ်ႁႅင်း သဵၼ်ႈတႃႈသၢႆတၢင်းၵေႃႈၵႅပ်ႈၵပ်ႉ ႁၢၼ်ႉၶၢႆၵူႈသမ်ႇသႅၼ်းပိူင် ၸွမ်းၶႅပ်ႇတၢင်းၵေႃႈ ၼမ်လိူဝ်မႃးၵူႈဝၼ်း။ ၵူၼ်းႁေႃႈလူတ်ႉၵႃးဝႆႉမဝ်မၢင်လႄႈ လူတ်ႉၵႃးၽႃႇၵၼ်ၵေႃႈ မီးၵူႈဝၼ်း ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸုမ်းၼၢင်းယိင်းၵူႈမိူင်းမိူင်း ႁူမ်ႈၵၼ်ၼႄဢဵၼ်ႁႅင်း ၼႂ်းဝၼ်းၼၢင်းယိင်းလုမ်ႈၾႃႉ။ ၸုမ်းၼၢင်းယိင်းမိူင်းႁူမ်ႈတုမ် လႄႈ ၼၢင်းယိင်းၵူႈမိူင်းမိူင်း ႁူမ်ႈၵၼ်ၼႄဢဵၼ်ႁႅင်း ဢွၵ်ႇၼႄၵၢင်ၸႂ် ၼႂ်းတိုဝ်ႉတၢင်းဝၼ်းၼၢင်းယိင်းလုမ်ႈၾႃႉ မိူဝ်ႈဝၼ်းထီႉ 8 လိူၼ်မၢတ်ႉၶျ် ပီ 2023 တီႈၶူင်ႇၽၵ်းတူတႃႈပႄး ဝဵင်းၵဵင်းမႂ်ႇ ၸိုင်ႈထႆး။ ၼၢင်းဢႄႇလီႇၼႃႇ ၼုမ်ႇယိင်းမိူင်းႁူမ်ႈတုမ်ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈသိုၵ်းမၢၼ်ႈတႄႇယိုတ်းမိူင်း မိူဝ်ႈပီ 2021 ၼၼ်ႉၵေႃႈ ၸုမ်းၼၢင်းယိင်းႁဝ်း ဢွၵ်ႇၼႄၵၢင်ၸႂ်သၢၼ်ၶတ်းၶႃႈဢေႃႈ။ ၽိူဝ်ႇပီ 2022 တႄႉ ႁဝ်းၵေႃႈဢမ်ႇလႆႈဢွၵ်ႇၼႃႈဢွၵ်ႇတႃ ထိုင်မႃး 2023 ၵေႃႈ ယွၼ်ႉလွင်ႈႁူမ်ႇလူမ်ႈသေလႄႈ မႃးမီးဝႆႉၼႂ်းၸိုင်ႈမိူင်းပိူၼ်ႈၼႆႉ ၵွပ်ႈၼၼ်ယူႇလႄႈၵေႃႈ ပေႃးမီးတိုဝ်ႉတၢင်းလႆႈၶဝ်ႈႁူမ်ႈ တႃႇသုၼ်ႇလႆႈသုၼ်ႇပဵၼ်တႄႉ ႁဝ်းၵေႃႈၶဝ်ႈတူင်ႉၼိုင်ၸွမ်းၶႃႈဢေႃႈ။ မိူဝ်ႈၼႆႉၵေႃႈ ႁဝ်းမႃးတူင်ႉတိုၼ်ႇ တႃႇသုၼ်ႇလႆႈၼၢင်းယိင်းႁဝ်းၶႃႈၼၼ်ႉၶႃႈၼႃႇၼေႃႈ။ ၵွပ်ႈဝႃႈ ၼၢင်းယိင်းယၢၼ်မိူင်းႁဝ်း ၸိူဝ်းယူႇမိူင်းပိူၼ်ႈ ဢၼ်ၺႃးပိူၼ်ႈလူလၢႆပေႉၵိၼ်ၵေႃႈ မီးမႃးၼမ်။ ၵွပ်ႈႁဝ်းဢမ်ႇမီးလၵ်းထၢၼ်သင်ဝႆႉလႄႈ မၢင်ၵေႃႉၵေႃႈ သုမ်းသုၼ်ႇလႆႈသေ ၶၢမ်ႇႁႂ်ႈပိူၼ်ႈပေႉၵိၼ်လၢႆလၢႆၵူၺ်းၵေႃႈမီးဢေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ် ႁဝ်းမႃးသႅၼ်ႇႁွင်ႉတႃႇၼၢင်းယိင်း ႁႂ်ႈၵူႈၸိုင်ႈမိူင်း မီးၸႂ်ႁပ်ႉတွၼ်ႈၼၢင်းယိင်းလီလီၶႃႈဢေႃႈ ဝႃႈၼႆ။ ပၢင်ၼႄၵၢင်ၸႂ် ဢဵၼ်ႁႅင်းဢွၵ်ႇသဵင်ၵၢင်ၸႂ်ၼၢင်းယိင်းၼႆႉ တႄႇၶၢဝ်းယၢမ်းႁူဝ်ၶမ်ႈ 5 မူင်း ထိုင် 8 မူင်းၶိုင်ႈ ႁူမ်ႈသိမ်းပၢင်။ ၶၢဝ်းယၢမ်း 5 မူင်းၶိုင်ႈၼၼ်ႉ ၽူႈၶဝ်ႈႁူမ်ႈတင်းသဵင်ႈ ၽွမ်ႉၵၼ်ပႆတၢင်း ၼႄဢဵၼ်ႁႅင်းဢွၵ်ႇသဵင် ၸွမ်းသဵၼ်ႈတႃႈသၢႆတၢင်းယဝ်ႉ ၸင်ႇၶိုၼ်းၸူႉတုမ်ၵၼ် တီႈၶူင်ႇၽၵ်းတူတႃႈပႄးသေ ၸတ်းပၢင်ဢုပ်ႇၶႆႈလွင်ႈၼၢင်းယိင်းလႄႈ ၼႄလၢႆးၵႃႉလၢႆးဝႅၼ်ၵမ်ႈၽွင်ႈ။ ၸၢႆးတွင်း တႆးယၢၼ်မိူင်းႁဝ်း ၽူႈၶဝ်ႈႁူမ်ႈပၢင်ၼႄၵၢင်ၸႂ် တီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈတႄႉ ပဵၼ်ၵူၼ်းၸၢႆးၼိုင်ႈ ဝႃႈၼႆသေတႃႉ ႁၼ်ထိုင်ဝႃႈ ၼၢင်းယိင်းၵေႃႈ ထုၵ်ႇလီလႆႈသုၼ်ႇၽဵင်ႇပဵင်းၵၼ်တင်းၵူၼ်းၸၢႆးယူႇၶႃႈ။ ပေႃးႁဝ်းမႃးတူၺ်း ၼႂ်းၵၢၼ်ၽုၵ်ႇသွမ်ႈလႄႈ ၵၢၼ်ၵေႃႇသၢင်ႈလႄႈ ၸိူဝ်းၼႆႉၼႆ ပိူၼ်ႈပၼ်ၵႃႈၸၢင်ႈၵူၼ်းၸၢႆး ၼမ်လိူဝ်သေၼၢင်းယိင်းႁဵတ်းၼႆဢေႃႈ။ တီႈတႄႉမၼ်း ၶၢဝ်းယၢမ်းၼၢင်းယိင်းႁဵတ်းၵၢၼ်ၵေႃႈ ပဵင်းၵၼ်တင်းၵူၼ်းၸၢႆးၵူၺ်းၼင်ႇၵဝ်ႇ။ မၢင်မဵဝ်း ၼၢင်းယိင်းႁဵတ်းလႆႈမိူၼ်ၵူၼ်းၸၢႆးၵေႃႈမီးယူႇ။ ယွၼ်ႉၼၼ် ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ် တူၺ်းထိုင်ၼၢင်းယိင်း ႁႂ်ႈလီလိူဝ်ၼႆႉဢေႃႈ ဝႃႈၼႆ။ ပၢင်ၼႄၵၢင်ၸႂ်ၼၢင်းယိင်းၼႆႉ မီးလၢႆလၢႆၸုမ်း မႃးၶဝ်ႈႁူမ်ႈ မိူၼ်ၼင်ႇၸုမ်း MAP Foundation, Empower Asia Pacific, Front on Women Law and Development, Shan Women's Action Network, HDRF, BIM Education Foundation ၸဵမ်ၸိူဝ်းၼႆႉသေ မီးထႅင်ႈလၢႆလၢႆၸုမ်း။ ၽၢႆႇႁွင်ႈၵၢၼ်လူလွမ်ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၼၢင်းယိင်းၸိူဝ်းမႃးတူၵ်းယူႇမိူင်းပိူၼ်ႈၼႆႉ မီးလၢႆလွင်ႈလၢႆလၢႆးၼႃႇၶႃႈ။ ဢၼ်ၶဝ်ဢမ်ႇလႆႈလွင်ႈၽဵင်ႇပဵင်းၼႆႉ မၢင်ၵေႃႉၵေႃႈ ဢမ်ႇမေႃၵႂၢမ်းပိူၼ်ႈလႄႈသင် ဝတ်းဝႂ်ဢမ်ႇတဵမ်ထူၼ်ႈလႄႈသင် ၸိူဝ်းၼႆႉသေ ဢမ်ႇမီးသုၼ်ႇလႆႈလၢတ်ႈၼႄလွင်ႈပိူင်ပဵၼ်ၶဝ် ယဝ်ႉၵေႃႈ ဢမ်ႇမီးၽႂ်ၸွမ်းႁူႉထိုင်ၶဝ်လႆႈသေ ထုၵ်ႇပေႉၵိၼ်ယူႇဝၼ်းဝၼ်းၶိုၼ်းၶိုၼ်း ၸိူဝ်းၼၼ်ႉၵေႃႈမီးဢေႃႈ။ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉၵူၺ်း လွင်ႈၼၢင်းယိင်းထုၵ်ႇပေႉၵိၼ် ၼႂ်းၸိုင်ႈထႆးၼႆႉ မီးမႃးသီႇၵေႃႉယဝ်ႉ ဢၼ်ႁဝ်းလႆႈၸွႆႈထႅမ်ဝႃႈၼႆ။ ၼႂ်းပၢင်ၼႄၵၢင်ၸႂ်ၼႆႉ မီးၸုမ်းလူလွမ်ၵူၼ်းတုၵ်ႉၶိတႃႉ၊ ၸုမ်းလူလွမ်ၵူၼ်းဢႃႇယုသုင် လႄႈ ၸုမ်းလူလွမ်လုၵ်ႈဢွၼ်ႇ ၸိူဝ်းၼႆႉၵေႃႈ မႃးၶဝ်ႈႁူမ်ႈၸွမ်း။ လွင်ႈၸၢႆးယိင်း လွင်ႈတူဝ်ပဵၼ်ယိင်းပဵၼ်ၸၢႆး၊ လွင်ႈတူဝ်ပဵၼ်ၸၢႆးၸႂ်ပဵၼ်ယိင်း၊ လွင်ႈတူၼ်ႈၸႂ်ပႅၵ်ႇပိူင်ႈလၢၵ်ႇလၢႆး ၸဵမ်ၸိူဝ်းၼႆႉလႄႈ လွင်ႈမႄႈမွၵ်ႇယႃႈ ဢဝ်တူဝ်လႅၵ်ႈငိုၼ်းၸိူဝ်းၼႆႉ တၢင်ႇၸိုင်ႈမိူင်းတႄႉ ဝႆႉပဵၼ်ၵၢၼ်လမ်ႇလွင်ႈမႃးသေတႃႉ မိူင်းႁူမ်ႈတုမ်တႄႉ ပႆႇမီးလွင်ႈၶိုပ်ႈၼႃႈသင်။ ၼၢင်းယိင်းမိူင်းႁူမ်ႈတုမ်ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူင်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်။